สวัสดีครับทุกคน วันนี้ผมมาช้านิดนึงนะครับ ผมก็จะมาเรียนการสอนตอนที่ 24 นะ 24 แล้วนะครับ ก็ประมาณ มันก็คล้ายๆ กันนะครับ ที่ผมลงคลิปไปหลายๆ วันเนาะ มันก็อาจจะไม่เหมือนกันดีสักเท่าไหร่ แต่ว่ามันคล้ายๆ กัน มันใกล้เคียงกันนะฮะ ก็ภาษาไทยใหญ่ก็มันก็ใกล้เคียงกันมากเลยนะ แต่ละตัว แต่ละขั้นตอนก็มันก็ใกล้เคียงกันนะฮะ แล้วตอนนี้ก็เดี๋ยวผมก็จะมาฝึกเขียนฝึกอ่านไปพร้อมๆ กันตอนนี้นะฮะ ถ้าหากว่าใครอยากรู้ อยากเรียนภาษาไทยใหญ่ก็ขอให้เข้ามาตรงนี้ เขียนชื่อว่า วันแสงสีทองไหนก็ได้นะ ในช่องยูทูบเนาะ ลองเขียนเข้ามาดู ถ้าหากว่าเห็นก็ขอให้เป็นกำลังใจ แล้วก็กดไลค์ให้ผมด้วยนะฮะ ถ้าหากว่าผมเห็นคุณเอาลง ผมก็จะต้องกดไลค์ให้คุณด้วยนะ ต้องเป็นให้กำลังใจให้กันด้วยนะ ทุกคนเนาะ ไม่ว่าจะเป็นคนไหนก็แล้วแต่ คนชาติไหนก็แล้วแต่ เราเป็นคนเหมือนกัน เรากินข้าวเหมือนกันนะฮะ ใช่ไหม ผมก็จะมาฝึกอ่านฝึกเขียนแล้วตอนนี้ แต่ผมเขียนเรียบร้อยแล้ว แต่ว่าถ้าว่าที่ผมถ่ายคลิปวิดีโอกับที่ผมมาเขียนเนี่ย ถ้าหากว่าผมต้องใช้ถ่ายคลิปวิดีโอไปด้วย เขียนไปด้วย มันใช้เวลามันเกินไปนะ มันจะกินเวลากันมากไปเนาะ ผมก็เขียนเสร็จเรียบร้อย ผมก็เอามาลงแบบนี้นะเนาะ ผมก็รับฟังกันเลยนะฮะ รับฟังกันได้ครับผม ၵ ဢႆႇတၢင်ႇဝႃႈ ၽႅတ်ႈ ၵဵဝ်ႇ၊ ၵ ဢႆႇတၢင်ႇဝႃႈ ၽႅတ်ႈ ယၵ်း ၵဵဝ်ႇ၊ ၵ ဢႆႇတၢင်ႇဝႃႈ ၽႅတ်ႈ ၸမ်ႈ ၵဵဝ်ႈ၊ ၵ ဢႆႇတၢင်ႇဝႃႈ ၽႅတ်ႈ ၸမ်ႈၼႃႈ ၵဵဝ်း၊ ၵ ဢႆႇတၢင်ႇဝႃႈ ၽႅတ်ႈ ၸမ်ႈတႂ်ႈ ၵဵဝ်ႉ၊ ၵ ဢႆႇတၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ ၵဵဝ်ႊ။ ၵဵဝ် ၵဵဝ်ႇ ၵဵဝ်ႈ ၵဵဝ်း ၵဵဝ်ႉ ၵဵဝ်ႊ။ ၶ ဢႆႇတၢင်ႇဝႃႈ ၽႅတ်ႈ ၶဵဝ်၊ ၶ ဢႆႇတၢင်ႇဝႃႈ ၽႅတ်ႈ ယၵ်း ၶဵဝ်ႇ၊ ၶ ဢႆႇတၢင်ႇဝႃႈ ၽႅတ်ႈ ၸမ်ႈ ၶဵဝ်ႈ၊ ၶ ဢႆႇတၢင်ႇဝႃႈ ၽႅတ်ႈ ၸမ်ႈၼႃႈ ၶဵဝ်း၊ ၶ ဢႆႇတၢင်ႇဝႃႈ ၽႅတ်ႈ ၸမ်ႈတႂ်ႈ ၶဵဝ်ႉ၊ ၶ ဢေႇတၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ ၶဵဝ်ႊ။ ၶဵဝ် ၶဵဝ်ႇ ၶဵဝ်ႈ ၶဵဝ်း ၶဵဝ်ႉ ၶဵဝ်ႊ။ င ဢႆႇတၢင်ႇဝႃႈ ၽႅတ်ႈ ငဵဝ်၊ င ဢႆႇတၢင်ႇဝႃႈ ၽႅတ်ႈ ယၵ်း ငဵဝ်ႇ၊ င ဢႆႇတၢင်ႇဝႃႈ ၽႅတ်ႈ ၸမ်ႈ ငဵဝ်ႈ၊ င ဢႆႇတၢင်ႇဝႃႈ ၽႅတ်ႈ ၸမ်ႈၼႃႈ ငဵဝ်း၊ င ဢႆႇတၢင်ႇဝႃႈ ၽႅတ်ႈ ၸမ်ႈတႂ်ႈ ငဵဝ်ႉ၊ င ဢႆႇတၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ ငဵဝ်ႊ။ ငဵဝ် ငဵဝ်ႇ ငဵဝ်ႈ ငဵဝ်း ငဵဝ်ႉ ငဵဝ်ႊ။ ၸ ဢႆႇတၢင်ႇဝႃႈ ၽႅတ်ႈ ၸဵဝ်၊ ၸ ဢႆႇတၢင်ႇဝႃႈ ၽႅတ်ႈ ယၵ်း ၸဵဝ်ႇ၊ ၸ ဢႆႇတၢင်ႇဝႃႈ ၽႅတ်ႈ ၸမ်ႈ ၸဵဝ်ႈ၊ ၸ ဢႆႇတၢင်ႇဝႃႈ ၽႅတ်ႈ ၸမ်ႈၼႃႈ ၸဵဝ်း၊ ၸ ဢႆႇတၢင်ႇဝႃႈ ၽႅတ်ႈ ၸမ်ႈတႂ်ႈ ၸဵဝ်ႉ၊ ၸ ဢႆႇတၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ ၸဵဝ်ႊ။ ၸဵဝ် ၸဵဝ်ႇ ၸဵဝ်ႈ ၸဵဝ်း ၸဵဝ်ႉ ၸဵဝ်ႊ။ သ ဢႆႇတၢင်ႇဝႃႈ ၽႅတ်ႈ သဵဝ်၊ သ ဢႆႇတၢင်ႇဝႃႈ ၽႅတ်ႈ ယၵ်း သဵဝ်ႇ၊ သ ဢႆႇတၢင်ႇဝႃႈ ၽႅတ်ႈ ၸမ်ႈ သဵဝ်ႈ၊ သ ဢႆႇတၢင်ႇဝႃႈ ၽႅတ်ႈ ၸမ်ႈၼႃႈ သဵဝ်း၊ သ ဢႆႇတၢင်ႇဝႃႈ ၽႅတ်ႈ ၸမ်ႈတႂ်ႈ သဵဝ်ႉ၊ သ ဢႆႇတၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ သဵဝ်ႊ။ သဵဝ် သဵဝ်ႇ သဵဝ်ႈ သဵဝ်း သဵဝ်ႉ သဵဝ်ႊ။ ၺ ဢႆႇတၢင်ႇဝႃႈ ၽႅတ်ႈ ၺဵဝ်၊ ၺ ဢႆႇတၢင်ႇဝႃႈ ၽႅတ်ႈ ယၵ်း ၺဵဝ်ႇ၊ ၺ ဢႆႇတၢင်ႇဝႃႈ ၽႅတ်ႈ ၸမ်ႈ ၺဵဝ်ႈ၊ ၺ ဢႆႇတၢင်ႇဝႃႈ ၽႅတ်ႈ ၸမ်ႈၼႃႈ ၺဵဝ်း၊ ၺ ဢႆႇတၢင်ႇဝႃႈ ၽႅတ်ႈ ၸမ်ႈတႂ်ႈ ၺဵဝ်ႉ၊ ၺ ဢႆႇတၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ ၺဵဝ်ႊ။ ၺဵဝ် ၺဵဝ်ႇ ၺဵဝ်ႈ ၺဵဝ်း ၺဵဝ်ႉ ၺဵဝ်ႊ။ เอาไกลไปไหม ตรงนี้เห็นชัดไหมเอ่ย ถ้าหากว่ามันมองไม่เห็นชัดก็ขออภัยกันทุกคนนะ ผมก็ตั้งกล้องยังไม่ใกล้ไม่ไกลเท่าไหร่ พอดีนะ วันนี้ผมใช้ขาตั้งกล้องนะฮะ มันอาจจะมองไม่เห็นชัดสักเท่าไหร่เนาะ ก็ขออภัยกันทุกคนนะ တ ဢႆႇတၢင်ႇဝႃႈ ၽႅတ်ႈ တဵဝ် ตัวต่อมานะฮะ တ ဢႆႇတၢင်ႇဝႃႈ ၽႅတ်ႈ တဵဝ်၊ တ ဢႆႇတၢင်ႇဝႃႈ ၽႅတ်ႈ ယၵ်း တဵဝ်ႇ၊ တ ဢႆႇတၢင်ႇဝႃႈ ၽႅတ်ႈ ၸမ်ႈ တဵဝ်ႈ၊ တ ဢႆႇတၢင်ႇဝႃႈ ၽႅတ်ႈ ၸမ်ႈၼႃႈ တဵဝ်း၊ တ ဢႆႇတၢင်ႇဝႃႈ ၽႅတ်ႈ ၸမ်ႈတႂ်ႈ တဵဝ်ႉ၊ တ ဢႆႇတၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ တဵဝ်ႊ။ တဵဝ် တဵဝ်ႇ တဵဝ်ႈ တဵဝ်း တဵဝ်ႉ တဵဝ်ႊ။ ထ ဢႆႇတၢင်ႇဝႃႈ ၽႅတ်ႈ ထဵဝ်၊ ထ ဢႆႇတၢင်ႇဝႃႈ ၽႅတ်ႈ ယၵ်း ထဵဝ်ႇ၊ ထ ဢႆႇတၢင်ႇဝႃႈ ၽႅတ်ႈ ၸမ်ႈ ထဵဝ်ႈ၊ ထ ဢႆႇတၢင်ႇဝႃႈ ၽႅတ်ႈ ၸမ်ႈၼႃႈ ထဵဝ်း၊ ထ ဢႆႇတၢင်ႇဝႃႈ ၽႅတ်ႈ ၸမ်ႈတႂ်ႈ ထဵဝ်ႉ၊ ထ ဢႆႇတၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ ထဵဝ်ႊ။ ထဵဝ် ထဵဝ်ႇ ထဵဝ်ႈ ထဵဝ်း ထဵဝ်ႉ ထဵဝ်ႊ။ ၼ ဢႆႇတၢင်ႇဝႃႈ ၽႅတ်ႈ ၼဵဝ်၊ ၼ ဢႆႇတၢင်ႇဝႃႈ ၽႅတ်ႈ ယၵ်း ၼဵဝ်ႇ၊ ၼ ဢႆႇတၢင်ႇဝႃႈ ၽႅတ်ႈ ၸမ်ႈ ၼဵဝ်ႈ၊ ၼ ဢႆႇတၢင်ႇဝႃႈ ၽႅတ်ႈ ၸမ်ႈၼႃႈ ၼဵဝ်း၊ ၼ ဢႆႇတၢင်ႇဝႃႈ ၽႅတ်ႈ ၸမ်ႈတႂ်ႈ ၼဵဝ်ႉ၊ ၼ ဢႆႇတၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ ၼဵဝ်ႊ။ ၼဵဝ် ၼဵဝ်ႇ ၼဵဝ်ႈ ၼဵဝ်း ၼဵဝ်ႉ ၼဵဝ်ႊ။ ပ ဢႆႇတၢင်ႇဝႃႈ ၽႅတ်ႈ ပဵဝ်၊ ပ ဢႆႇတၢင်ႇဝႃႈ ၽႅတ်ႈ ယၵ်း ပဵဝ်ႇ၊ ပ ဢႆႇတၢင်ႇဝႃႈ ၽႅတ်ႈ ၸမ်ႈ ပဵဝ်ႈ၊ ပ ဢႆႇတၢင်ႇဝႃႈ ၽႅတ်ႈ ၸမ်ႈၼႃႈ ပဵဝ်း၊ ပ ဢႆႇတၢင်ႇဝႃႈ ၽႅတ်ႈ ၸမ်ႈတႂ်ႈ ပဵဝ်ႉ၊ ပ ဢႆႇတၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ ပဵဝ်ႊ။ ပဵဝ် ပဵဝ်ႇ ပဵဝ်ႈ ပဵဝ်း ပဵဝ်ႉ ပဵဝ်ႊ။ ၽ ဢႆႇတၢင်ႇဝႃႈ ၽႅတ်ႈ ၽဵဝ်၊ ၽ ဢႆႇတၢင်ႇဝႃႈ ၽႅတ်ႈ ယၵ်း ၽဵဝ်ႇ၊ ၽ ဢႆႇတၢင်ႇဝႃႈ ၽႅတ်ႈ ၸမ်ႈ ၽဵဝ်ႈ၊ ၽ ဢႆႇတၢင်ႇဝႃႈ ၽႅတ်ႈ ၸမ်ႈၼႃႈ ၽဵဝ်း၊ ၽ ဢႆႇတၢင်ႇဝႃႈ ၽႅတ်ႈ ၸမ်ႈတႂ်ႈ ၽဵဝ်ႉ၊ ၽ ဢႆႇတၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ ၽဵဝ်ႊ။ ၽဵဝ် ၽဵဝ်ႇ ၽဵဝ်ႈ ၽဵဝ်း ၽဵဝ်ႉ ၽဵဝ်ႊ။ ตอนนี้มันเห็นคุ้นๆ มันคุ้นๆปากนี่หว่า มันเหมือนกันไหมเนี่ย ถ้าว่ามันเหมือนกัน ผมเอาลงก็ขออภัยกันทุกคนนะเนาะ ขออภัยกันทุกคนนะครับ เพราะว่ามันบางทีก็มันอาจจะซ้ำๆกันไปเนาะ ผมก็ลืมไป บางสิ่งบางอย่างมันก็อาจจะซ้ำๆกันไป หรือว่ามันใกล้เคียงกัน ၽ ဢႆ တၢင်ႇဝႃႈ ၽႅတ်ႈ ၽဵဝ်၊ ၽ ဢႆ တၢင်ႇဝႃႈ ၽႅတ်ႈ ၽဵဝ်၊ ၽ ဢႆ တၢင်ႇဝႃႈ ၽႅတ်ႈ ၽဵဝ်၊ ၽ ဢႆ တၢင်ႇဝႃႈ ၽႅတ်ႈ ယၵ်း ၽဵဝ်ႇ၊ ၽ ဢႆ တၢင်ႇဝႃႈ ၽႅတ်ႈ ၸမ်ႈ ၽဵဝ်ႈ၊ ၽ ဢႆ တၢင်ႇဝႃႈ ၽႅတ်ႈ ၸမ်ႈၼႃႈ ၽဵဝ်း၊ ၽ ဢႆ တၢင်ႇဝႃႈ ၽႅတ်ႈ ၸမ်ႈတႂ်ႈ ၽဵဝ်ႉ၊ ၽ ဢႆ တၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ ၽဵဝ်ႊ။ ၽဵဝ် ၽဵဝ်ႇ ၽဵဝ်ႈ ၽဵဝ်း ၽဵဝ်ႉ ၽဵဝ်ႊ။ မ ဢႆ တၢင်ႇဝႃႈ ၽႅတ်ႈ မဵဝ်၊ မ ဢႆ တၢင်ႇဝႃႈ ၽႅတ်ႈ ယၵ်း မဵဝ်ႇ၊ မ ဢႆ တၢင်ႇဝႃႈ ၽႅတ်ႈ ၸမ်ႈ မဵဝ်ႈ၊ မ ဢႆ တၢင်ႇဝႃႈ ၽႅတ်ႈ ၸမ်ႈၼႃႈ မဵဝ်း၊ မ ဢႆ တၢင်ႇဝႃႈ ၽႅတ်ႈ ၸမ်ႈတႂ်ႈ မဵဝ်ႉ၊ မ ဢႆ တၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ မဵဝ်ႊ။ မဵဝ် မဵဝ်ႇ မဵဝ်ႈ မဵဝ်း မဵဝ်ႉ မဵဝ်ႊ။ ယ ဢႆ တၢင်ႇဝႃႈ ၽႅတ်ႈ ယဵဝ်၊ ယ ဢႆ တၢင်ႇဝႃႈ ၽႅတ်ႈ ယၵ်း ယဵဝ်ႇ၊ ယ ဢႆ တၢင်ႇဝႃႈ ၽႅတ်ႈ ၸမ်ႈ ယဵဝ်ႈ၊ ယ ဢႆ တၢင်ႇဝႃႈ ၽႅတ်ႈ ၸမ်ႈၼႃႈ ယဵဝ်း၊ ယ ဢႆ တၢင်ႇဝႃႈ ၽႅတ်ႈ ၸမ်ႈတႂ်ႈ ယဵဝ်ႉ၊ ယ ဢႆ တၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ ယဵဝ်ႊ။ ယဵဝ် ယဵဝ်ႇ ယဵဝ်ႈ ယဵဝ်း ယဵဝ်ႉ ယဵဝ်ႊ။ ရ ဢႆ တၢင်ႇဝႃႈ ၽႅတ်ႈ ရဵဝ်၊ ရ ဢႆ တၢင်ႇဝႃႈ ၽႅတ်ႈ ယၵ်း ရဵဝ်ႇ၊ ရ ဢႆ တၢင်ႇဝႃႈ ၽႅတ်ႈ ၸမ်ႈ ရဵဝ်ႈ၊ ရ ဢႆ တၢင်ႇဝႃႈ ၽႅတ်ႈ ၸမ်ႈၼႃႈ ရဵဝ်း၊ ရ ဢႆ တၢင်ႇဝႃႈ ၽႅတ်ႈ ၸမ်ႈတႂ်ႈ ရဵဝ်ႉ၊ ရ ဢႆ တၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ ရဵဝ်ႊ။ ရဵဝ် ရဵဝ်ႇ ရဵဝ်ႈ ရဵဝ်း ရဵဝ်ႉ ရဵဝ်ႊ။ လ ဢႆ တၢင်ႇဝႃႈ ၽႅတ်ႈ လဵဝ်၊ လ ဢႆ တၢင်ႇဝႃႈ ၽႅတ်ႈ လဵဝ်၊ လ ဢႆ တၢင်ႇဝႃႈ ၽႅတ်ႈ ယၵ်း လဵဝ်ႇ၊ လ ဢႆ တၢင်ႇဝႃႈ ၽႅတ်ႈ ၸမ်ႈ လဵဝ်ႈ၊ လ ဢႆ တၢင်ႇဝႃႈ ၽႅတ်ႈ ၸမ်ႈၼႃႈ လဵဝ်း၊ လ ဢႆ တၢင်ႇဝႃႈ ၽႅတ်ႈ ၸမ်ႈတႂ်ႈ လဵဝ်ႉ၊ လ ဢႆ တၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ လဵဝ်ႊ။ လဵဝ် လဵဝ်ႇ လဵဝ်ႈ လဵဝ်း လဵဝ်ႉ လဵဝ်ႊ။ ဝ ဢႆ တၢင်ႇဝႃႈ ၽႅတ်ႈ ဝဵဝ်၊ ဝ ဢႆ တၢင်ႇဝႃႈ ၽႅတ်ႈ ယၵ်း ဝဵဝ်ႇ၊ ဝ ဢႆ တၢင်ႇဝႃႈ ၽႅတ်ႈ ၸမ်ႈ ဝဵဝ်ႈ၊ ဝ ဢႆ တၢင်ႇဝႃႈ ၽႅတ်ႈ ၸမ်ႈၼႃႈ ဝဵဝ်း၊ ဝ ဢႆ တၢင်ႇဝႃႈ ၽႅတ်ႈ ၸမ်ႈတႂ်ႈ ဝဵဝ်ႉ၊ ဝ ဢႆ တၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ ဝဵဝ်ႊ။ ဝဵဝ် ဝဵဝ်ႇ ဝဵဝ်ႈ ဝဵဝ်း ဝဵဝ်ႉ ဝဵဝ်ႊ။ ႁ ဢႆ တၢင်ႇဝႃႈ ၽႅတ်ႈ ႁဵဝ်၊ ႁ ဢႆ တၢင်ႇဝႃႈ ၽႅတ်ႈ ယၵ်း ႁဵဝ်ႇ၊ ႁ ဢႆ တၢင်ႇဝႃႈ ၽႅတ်ႈ ၸမ်ႈ ႁဵဝ်ႈ၊ ႁ ဢႆ တၢင်ႇဝႃႈ ၽႅတ်ႈ ၸမ်ႈၼႃႈ ႁဵဝ်း၊ ႁ ဢႆ တၢင်ႇဝႃႈ ၽႅတ်ႈ ၸမ်ႈတႂ်ႈ ႁဵဝ်ႉ၊ ႁ ဢႆ တၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ ႁဵဝ်ႊ။ ႁဵဝ် ႁဵဝ်ႇ ႁဵဝ်ႈ ႁဵဝ်း ႁဵဝ်ႉ ႁဵဝ်ႊ။ ဢ ဢႆ တၢင်ႇဝႃႈ ၽႅတ်ႈ ဢဵဝ်၊ ဢ ဢႆ တၢင်ႇဝႃႈ ၽႅတ်ႈ ယၵ်း ဢဵဝ်ႇ၊ ဢ ဢႆ တၢင်ႇဝႃႈ ၽႅတ်ႈ ၸမ်ႈ ဢဵဝ်ႈ၊ ဢ ဢႆ တၢင်ႇဝႃႈ ၽႅတ်ႈ ၸမ်ႈၼႃႈ ဢဵဝ်း၊ ဢ ဢႆ တၢင်ႇဝႃႈ ၽႅတ်ႈ ၸမ်ႈတႂ်ႈ ဢဵဝ်ႉ၊ ဢ ဢႆ တၢင်ႇဝႃႈ ၽႅတ်ႈ ယၵ်းၶိုၼ်ႈ ဢဵဝ်ႊ။ ဢဵဝ် ဢဵဝ်ႇ ဢဵဝ်ႈ ဢဵဝ်း ဢဵဝ်ႉ ဢဵဝ်ႊ။ ผมขอรอบเดียวนะฮะ ผมก็อ่านไปรอบเดียวเนาะ บางคนอาจจะเข้าใจละ ที่ผมลงไปหลายคลิป แล้วก็อ่านไปหลายคำเนาะ แต่ละคลิปก็มันก็จะต่างกัน หรือว่ามันอยู่ไม่ห่างไกลกันเนาะ มันอยู่ห่างไกลไม่ไกลกัน เวลาเสียงเราพูด เราอ่านตามก็ มันจะใกล้เคียงกัน หรือว่ามันเสียงหนักเสียงเบา ก็มีเสียงออกโทนด้วยนะฮะ ตอนเนี้ย มันมีทุกขั้น ทุกชั้น ทุกท่อนนั่นแหละนะ มันก็เป็นภาษาไทยใหญ่ก็ ผมก็อธิบายแบบนี้นะฮะ ให้เข้าใจกันทุกคนนะเนาะ ผมก็ขอราตรีสวัสดิ์ไปส่งค่ะ สวัสดีครับ